မႃးၶႃႈ လူၺ်ႈၼမ်ၸွမ်းၵၼ်ၶႃႈ ၵျေႃႇၵျေႃႇၼႆ တူၺ်းၸွမ်းၵၼ်တေႃႇ။ ၵေႃႈတေလူင်းလူၺ်းဢၼ်ၼၼ်ႉၶႃႈၼႃႇ တေဝႅၼ်လူင်း။ တႆးၵေႃႈ ၶႃႈဝႃႈ ၶႃႈလိုဝ်းဝႆးဝႆႉ ၼႆၶႃႈၼႃႇ။ ပေႃးႁဝ်းမႃးၵေႃႈ မီး 4 မူင်း မိူင်းထႆးၸိူင်ႉၼႆၶႃႈ။ ၵၢင်ဝၼ်းၵေႃႈ ၶႂ်ႈၸမ်ၸွမ်း လႅတ်ႇၵေႃႈ ဢမ်ႇပေႃးမႆႈၵေႃႈၶႃႈၼႃႇ။ တႄႉတႄႉ လႅတ်ႇသမ်ႉတေတူၵ်းၶႃႈၼႃႇ။ ဝိဝ်းၵေႃႈ သူၺ်ဝႆႉၵေႃႈၶႃႈၼႃႇ။ ဝိဝ်းၵေႃႈ ႁၢင်ႈလီၼႃႇ ၵႂၢမ်းတႆးလႄႈ ၵႂၢမ်းထႆး တိၵ်းတိၵ်းၼႆႉ။ ပေႃးပီႈၼွင်ႉၵေႃႈ ႁေႃမႃးတူၺ်းၼႆၵေႃႈ ယႃႇပေလိုမ်းတဵၵ်းဢၼ်ပဵၼ် ဢႅတ်ႉၽဵတ်ႉၵေႃႈ ပဵၼ် ၾေႃးလူဝ်းပၼ်ႁႅင်းၶဝ်ၽွင်ႈၶႃႈၼေႃႈ။ ယဝ်ႉဝႃႈ ၼႂ်းယူႇထုပ်ႉၼႆၵေႃႈ ယႃႇပေလိုမ်းတဵၵ်း သပ်ႉသၶရၢႆႉ ပၼ်ႁႅင်းၵၼ်ၽွင်ႈၶႃႈၼေႃႈ။ ဢၼ်ၼႆႉၵေႃႈ လူၺ်ႈလူၺ်ႈမႃးၵေႃႈ ႁိုဝ်မၼ်းၼင်ႈႁႂ်ႈၼႆ မၼ်းႁိုဝ်တႄႉၶႃႈၼေႃႈ ဝႃႈလူၺ်ႈၼမ်ၼႃႇ။ သမ်ႉပေႃးမေႃလၢတ်ႈထႅင်ႈၼႃႇ။ မၢင်ၵမ်း ပေႃးလူၺ်ႈထိုင်မႃးၼႆ ႁူဝ်ၸိူင်ႉၼႆ ၵႅၼ်ႇမႃးဝႃႈ ပေႃးဢမ်ႇၶႂ်ႈယူႇလီ သူပ်းပေႃးၵမ်ၼႃႇ ပေႃးႁႅင်ႈၸွင်ႇမႆႈၼမ်ဝႃႈၸိူင်ႉၼႆ။ ဝႃႈတီႈဢၼ်ႁဝ်းမႃးလူၺ်ႈတႄႉ တၢင်းၵိၼ်ၸိူင်ႉၼၼ်လႄႈ မီးတႄႉၵၼ်ၼႃႇ ဢဝ်ၶႂ်ႈၵိၼ်ၸိူင်ႉၼၼ် သိုဝ်ႉၵိၼ် လႄႈၵေႃႈ ၶႂ်ႈႁႃလၢႆးမိုဝ်းၼႃႇ ႁိုဝ်မႃးၵေႃႈ ႁိုဝ်မႃးႁႂ်ႈၵေႃႈ တႃႇၵေႃႈ ၸႅပ်ႇမႃးလွႆးလွႆး ၼင်ႈၵမ်ႉၸုၵ်းၵမ်ႉၼင်ႈၼၼ်ႉၼႆႉ ႁႃလိုဝ်ႈႁိုဝ် ဢၼ်ၼၼ်ႉၵေႃႈ တေလိုဝ်ႈထႅင်ႈၵမ်းၼႆႉၵေႃႈ တေၶိုၼ်းမိူဝ်းၶႃႈၼေႃႈ။ မႃးလူၺ်ႈ ၵႃႈလူၺ်ႈၼႆႉၵေႃႈ 120 ဝၢတ်ႇ ၼႂ်းထႆး 2 ၸူဝ်ႈမူင်း။ ဢၼ်ၼႆႉၵေႃႈ တေၶိုၼ်းမိူဝ်းၶိုၼ်းၼႃႇ လမ်းသိင်ႇၵေႃႈ ဢၼ်တၢင်းၼေႃႈ။ ဢေႃႈၶႃႈ ၸင်ႇႁႂ်ႈထူပ်းၵၼ် ၼႂ်းဝီႇတီႇဢူဝ်ႇၼႃႈၶႃႈၼေႃႈ။ မီးလွင်ႈၶႂ်ႈထၢမ် လွင်ႈၶႂ်ႈႁူႉ ၶႂ်ႈႁၼ်သင်ၼႆၵေႃႈ ၶွမ်းမႅၼ်ႉဝႆႉလႆႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းၾေႃးလူဝ်း ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။ Goodbye.